မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၶႃႈၸိုဝ်ႈၸၢႆးယွတ်ႈ ၶႃႈယူႇတၢင်းပၢင်လူင်ၶႃႈဢေႃႈ။ တၢင်းဢၼ်ၸိုဝ်ႈၶႃႈတၢင်းပၢင်လူင်ၼႆႉ မွင်ငူၺ်ႇၶႃႈဢေႃႈ။ ၵေႃႉၼႆႉ ၵေႃႉၼႆႉၸိုဝ်ႈလႃႉၵဵဝ်ႇ ၵေႃႉၼႆႉၸိုဝ်ႈ ပီႈသဵဝ်ႈ ၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈတေမႃးၶၢမ်ႇသၢၵ်ႈသေႇ ၼႄပၼ်ပီႈၼွင်ႉႁဝ်းၶႃႈၵူႈၵေႃႉၶႃႈၼေႃႈ။ မိူဝ်ႈႁဝ်းၶႃႈပႆႇႁူႉၸၵ်းၽြႃးၸဝ်ႈယေႇသုၼၼ်ႉ ၼႃႈႁိူၼ်းႁဝ်းၶႃႈ ၶႃႈႁေ လုၵ်ႈၶႃႈလႃႉၵဵဝ်ႇႁေ ၼမ်ဢေးသဵဝ်ႈႁေ ဢမ်ႇယူႇလီၵိၼ်ဢမ်ႇဝၢၼ်ၶႃႈၼေႃႈ။ ႁဝ်းၶႃႈတုၵ်ႉၶယၢပ်ႇၸႂ်ၼႃႇၶႃႈ။ ၵွပ်ႈပိူဝ်ႈႁဝ်းၶႃႈပႆႇႁူႉၸၵ်းၸဝ်ႈယေႇသု ႁဝ်းၶႃႈတုၵ်ႉၶၼႃႇ။ မိူဝ်ႈႁဝ်းၶႃႈမႃးႁူႉၸၵ်းၸဝ်ႈယေႇသုၵမ်းၼႆႉၼႆၵေႃႈ ၼႃႈႁိူၼ်းႁဝ်းၶႃႈ လီၶိုၼ်ႈမႃးၵူႈမိုဝ်ႉၵူႈဝၼ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈၸဝ်ႈယေႇသုၼႆႉ မၼ်းမႃးၵႄႇၶျွတ်ႈဢဝ်ၼႃႈႁိူၼ်းႁဝ်းၶႃႈ ဢၼ်တၢင်းၶႃႈ ဢၼ်တၢင်းတႄႉ ၶႃႈပဵၼ်တၢင်းပိူၼ်ႈၶႃႈၼေႃႈ။ ၶႃႈၺႃးဢၼ် ပိူၼ်ႈႁွင်ႉဝႃႈၽီၼမ်ႉၼႆၼေႃႈ မႃးႁဵတ်းသႂ်ႇၶႃႈ ၶႃႈၵေႃႈလႆႈၸဵပ်းလႆႈသႅပ်ႇၵူႈမိုဝ်ႉၵူႈဝၼ်းၼႆၶႃႈၼေႃႈ။ ၵမ်းၼႆႉၶႃႈလႆႈပဵၼ်ယဝ်ႉၼႆၵေႃႈ လုၵ်ႈၶႃႈလႃႉၵဵဝ်ႇၼႆၵေႃႈ မၼ်းပဵၼ်ငၢၼ်း မၼ်းပဵၼ်ၸၢၵ်ႈၶႃႈၼေႃႈ။ ဢၼ်ၼၼ်ႉၵေႃႈ မၼ်းဢမ်ႇယူႇလီမိူၼ်ၵၼ်ၶႃႈၼေႃႈ။ ၵမ်းၼႆႉ လုၵ်ႈၶႃႈလႃႉၵဵဝ်ႇပဵၼ်ယဝ်ႉၼႆၵေႃႈ မေးၶႃႈ ဢၼ်ၼၢင်းသဵဝ်ႈၼႆၵေႃႈ လႆႈၺႃး တၢင်းဢၼ်ယေႃးၵႃႇပိူၼ်ႈဢၼ်လီၼၼ်ႉၼႆၵေႃႈ မၼ်းဢမ်ႇလီၼႆၼၼ်ႉၵေႃႈ ႁဝ်းၶႃႈၼႃႈႁိူၼ်းဢမ်ႇယူႇလီသၢမ်ၵေႃႉၼႆၶႃႈၼေႃႈ။ ၵမ်းၼႆႉႁဝ်းမႃးၺႃးၸဝ်ႈယေႇသု ၸဝ်ႈယေႇသုၵေႃႈၵႄႇၶျွတ်ႈဢဝ်ႁဝ်းၶႃႈ ရၵ်ႉသႃႁဝ်းၶႃႈၵူႈၵေႃႉ။ မိူဝ်ႈလဵဝ်ႁဝ်းၶႃႈယူႇလီၵိၼ်ဝၢၼ်မႃးၵူႈမိုဝ်ႉၵူႈဝၼ်းၼႆၵေႃႈ မိူဝ်ႈလဵဝ်ႁဝ်းလႆႈႁူပ်ႉၺႃးၸဝ်ႈယေႇသုၼႆၵေႃႈ ဢသၢၵ်ႈႁဝ်းၵေႃႈလိပ်းမႃး ႁဝ်းၵေႃႈယူႇလီၵိၼ်ဝၢၼ်မႃး ၼႆၵေႃႈ တၢင်ႇၵျေးၸူးၽြႃးပဵၼ်ၸဝ်ႈယႂ်ႇၼႃႇ။ ၽြႃးပဵၼ်ၸဝ်ႈၵႄႇၶျွတ်ႈဢဝ်ႁဝ်းၶႃႈ ၽြႃးပဵၼ်ၸဝ်ႈဢၼ်ယႂ်ႇမျၢတ်ႈပဵၼ်ၸဝ်ႈယေႇသုၶႃႈၼေႃႈ။ ယွၼ်းၼႂ်းပီႈၼွင်ႉႁဝ်းၶႃႈၵူႈၵေႃႉ ပီႈၼွင်ႉႁဝ်းၶႃႈၵူႈၵေႃႉ လႆႈမႃးႁပ်ႉဢဝ်ၸဝ်ႈယေႇသု မိူၼ်ၸိူင်ႉႁဝ်းၶႃႈၼႆႉ ၼင်ႇႁိုဝ်တေလႆႈတၢင်းၵႄႇၶျွတ်ႈၼႆႉ ယွၼ်းဢဝ်ပီႈၼွင်ႉႁဝ်းၶႃႈမႃးႁပ်ႉဢဝ်ၸဝ်ႈယေႇသုသေၵမ်းတီႈၶႃႈ။